ၶႃႈ မႂ်ႇသုင်ပီႈၼွင်ႉၶႃႈ ၵူႈၵေႃႉၵေႃႉ တီႈၶဝ်ႈမႃးပၼ်ႁႅင်း တူၺ်းၶလိပ်ႉဝီႇတီႇဢူဝ်ႇၶႃႈႁဝ်း ၽၢၼ်ႇတၢင်းၶျွင်ႈယူႇထုပ်ႉ ၵႅဝ်ႈၸႂ် လႄႈ ဢိၵ်ႇပႃးထႅင်ႈ တီႈတၢင်းၽဵတ်ႉၾဵတ်ႉပုၵ်ႉၶႃႈႁဝ်း တၢင်းႁူႉယူႇၼႂ်းမိုဝ်းႁဝ်းၼႆႉၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ မႃးထူပ်းၵၼ်ၸွမ်းၶႃႈႁဝ်း ၼႂ်းလၢႆးၵၢၼ် တၢင်းႁူႉတၢင်းႁၼ်ၼႆႉၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉတႄႉၵေႃႈ ၶႃႈႁဝ်းတေမႃးလၢတ်ႈၼႄ လၢႆးၸႂ်ႉတိၵ်ႉတွၵ်ႉ ႁႂ်ႈလႆႈငိုၼ်းၼႆႉၶႃႈၼေႃႈ။ ပဵၼ်ဢႅပ်ႉတူဝ်ၼႆႉၶႃႈၼေႃႈ တီႈပီႈၼွင်ႉၶႃႈႁၼ်ယူႇၼႆႉၼႆႉၶႃႈၼေႃႈ။ ပေႃးဝႃႈတိၵ်ႉတွၵ်ႉၼႆႉတႄႉ ၽႂ်ၽႂ်ၵေႃႈတေႁူႉၵၼ်ယူႇၼႆႉၶႃႈၼေႃႈ၊ ပီႈၼွင်ႉၶႃႈၵေႃႈတေႁူႉၵၼ်ယူႇၼႆႉၶႃႈၼေႃႈ။ ဢမ်ႇတၢပ်ႈလၢတ်ႈၼမ်ယဝ်ႉၼႆႉၶႃႈၼေႃႈ၊ တိၵ်ႉတွၵ်ႉၼႆႉ ပိူၼ်ႈႁဵတ်းသင်ၼႆႉၶႃႈၼေႃႈ။ ၵူၺ်းၵႃႈဝႃႈ မၼ်းၵေႃႈမီး တိၵ်ႉတွၵ်ႉၶဝ်ၵေႃႈ လႅၵ်ႈလၢႆႈၼႆႉၶႃႈၼေႃႈ။ မိူၼ်တၢင်းတႄႉ မၼ်းမီးၶႃႈၼေႃႈ၊ တိၵ်ႉတွၵ်ႉၶဝ်ၼႆႉ ပၼ်ငိုၼ်းယၢင်ႇၸိုင် မၼ်းမီးၶႃႈၼေႃႈ။ ၵူၺ်းၵႃႈ တေႃႈလဵဝ်ၼႆႉ မၼ်းတေပၼ်ငိုၼ်းၼႆႉၶႃႈၼေႃႈ။ ပေႃးဝႃႈၶႃႈမေႃႁဵတ်းၼႆႉၵေႃႈ ႁဝ်းၶႃႈတေလႆႈငိုၼ်းၸွမ်း ယဝ်ႉၵေႃႈ ႁဝ်းၶႃႈတေလႆႈမူၼ်ႈသိူဝ်းၸႂ်ပႃးၼႆႉၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ် ႁဝ်းၶႃႈတေမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ် တီႈၶျွင်ႈယူႇထုပ်ႉၶႃႈႁဝ်း ၵႅဝ်ႈၸႂ်ၸွမ်းၵၼ်ၶႃႈၼေႃႈ။ ပီႈၼွင်ႉၶႃႈၵေႃႈ ၶဝ်ႈမႃးတီႈ ဢၼ်တီႈပဵၼ်ႁၢင်ႈငိုၼ်းၼႆႉၶႃႈၼေႃႈ၊ တီႈပဵၼ်ႁၢင်ႈလဵၼ်ၼႆႉၶႃႈၼေႃႈ၊ လဵၼ်ယဝ်ႉၵေႃႈ မီးႁၢင်ႈတိၵ်ႉတွၵ်ႉ သီလိူင်ၼႆႉၶႃႈၼေႃႈ။ ပီႈၼွင်ႉၶႃႈၵေႃႈ တဵၵ်းၶဝ်ႈၵႂႃႇတီႈၼႆႈၼႆၵေႃႈ တေမႃးပေႃႇၼႃႈၼႆႉၼႆၶႃႈၼေႃႈ။ ပႂ်ႉၵမ်းၼိုင်ႈၶႃႈၼေႃႈ။ ၽွင်းယၢမ်းတေႃႈလဵဝ်ၵေႃႈ တိၵ်ႉတွၵ်ႉလႆႈ ဢပ်ႉတဵတ်ႉမႂ်ႇမႂ်ႇမႃးၼႆၶႃႈၼေႃႈ၊ ပဵၼ်ၸိူင်ႉၼႆၶႃႈၼေႃႈ၊ တေမီးမႃးမႂ်ႇထႅင်ႈၼႆၶႃႈၼေႃႈ။ မိူၼ်ၸိူင်ႉၼင်ႇဝႃႈ ပေႃးဝႃႈပီႈၼွင်ႉၶႃႈ ၽႂ်ၵေႃႉလႂ်ၶႃႈၼေႃႈ၊ မိူၼ်ၸိူင်ႉဝႃႈ မီးတႆးၵေႃႉၼမ် တႆးၵေႃႉႁဝ်းသမ်ႉ ပႆႇလႆႈ ပႆႇယၢမ်ႈတၢဝ်းလူတ်ႇတိၵ်ႉတွၵ်ႉမႃးလဵၼ်ႈၼၼ်ႉၶႃႈၼေႃႈ။ ၵေႃႈပီႈၼွင်ႉၶႃႈၵေႃႈ ၵႂႃႇၸူးတႆးၵေႃႉၶႃႈမႃးလဵၼ်ႈၼၼ်ႉၶႃႈၼေႃႈ။ ပေႃးဝႃႈႁဝ်းၶႃႈၸူးလႆႈၼိုင်ႈၵေႃႉၼႆ တေလႆႈငိုၼ်း ၼႆၶႃႈၼေႃႈ 600 ဝၢတ်ႇၼႆၶႃႈၼေႃႈ။ ပေႃးဝႃႈၸူးလႆႈသွင်ၵေႃႉၵေႃႈ လႆႈ 600 ထႅင်ႈၶႃႈၼေႃႈ။ ပေႃးဝႃႈၸူးလႆႈတႆးၵေႃႉသၢမ်ၵေႃႉၵေႃႈ တေလႆႈ 480 ၼႆၶႃႈၼေႃႈ။ ပေႃးဝႃႈၸူးလႆႈတႆးၵေႃႉသီႇၵေႃႉၼႆၵေႃႈ တေလႆႈ 480 ၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇၸူးတႆးၵေႃႉၶႃႈ မႃးလဵၼ်ႈတိၵ်ႉတွၵ်ႉၸွမ်းႁဝ်းၼႆ ႁႃႈၵေႃႉၼႆၵေႃႈ တေလႆႈ 840 ဝၢတ်ႇၼႆၶႃႈၼေႃႈ။ ဢၼ်ၼႆႉၵေႃႈ မႃးမႂ်ႇၼႆၶႃႈၼေႃႈ။ တၢင်းဢႅပ်ႉတိၵ်ႉတွၵ်ႉၶဝ် ႁဵတ်းဢွၵ်ႇမႃးမႂ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶႃႈ မီးတႆးၵေႃႉၼမ် ယဝ်ႉၵေႃႈ တႆးၵေႃႉႁဝ်း ပႆႇယၢမ်ႈလဵၼ်ႈတိၵ်ႉတွၵ်ႉႁေပွၵ်ႈၼႆၵေႃႈ ပီႈၼွင်ႉၶႃႈၵေႃႈ ၸူးတႆးၵေႃႉႁဝ်းမႃးလဵၼ်ႈၼၼ်ႉၶႃႈၼေႃႈ။ ဢၼ်ၼႆႉ ပေႃးဝႃႈႁဝ်းၶႃႈ တေၵႂႃႇၸူးတႆးၵေႃႉၶႃႈမႃးလဵၼ်ႈၼၼ်ႉ ႁဝ်းၶႃႈတေလႆႈ ႁႂ်ႈတႆးၵေႃႉၶႃႈ သႂ်ႇဢၼ်ၼႆႉၼႆၶႃႈၼေႃႈ၊ ၶျိူၼ်းၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈတီႈၶျိူၼ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈ ႁဵတ်းၼႆယဝ်ႉၵေႃႈ မၼ်းတေမီး ရႁတ်ႉသုၼ်ႇတူဝ်ၼၼ်ႉၶႃႈၼေႃႈ၊ မၼ်းတေမီးရႁတ်ႉသုၼ်ႇတူဝ်ၶႃႈၼၼ်ႉၶႃႈၼေႃႈ။ ဢၼ်ပီႈၼွင်ႉၶႃႈႁၼ်ၼႆႉၵေႃႈ တေပဵၼ်ရႁတ်ႉသုၼ်ႇတူဝ်ၶႃႈၼႆၶႃႈၼေႃႈ။ G ၼႆၶႃႈၼေႃႈ၊ 3300628 ၼႆၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းတီႈဝႃႈ ၶတ်းလွၵ်ႉၼၼ်ႉၶႃႈၼေႃႈ။ ၶတ်းလွၵ်ႉယဝ်ႉၵေႃႈ ႁဝ်းၵေႃႈသူင်ႇပၼ်တႆးၵေႃႉႁဝ်း။ ပေႃးဝႃႈတႆးၵေႃႉၵႂႃႇ တၢဝ်းလူတ်ႇတိၵ်ႉတွၵ်ႉမႃးယဝ်ႉၼႆၵေႃႈ ၵမ်းၼၼ်ႉၵေႃႈ ႁႂ်ႈတႆးၵေႃႉဢဝ် ရႁတ်ႉႁဝ်းၼႆႉသႂ်ႇၼၼ်ႉၶႃႈၼေႃႈ၊ ရႁတ်ႉၶွင်ႁဝ်းၼႆႉၼၼ်ႉၶႃႈၼေႃႈ။ ၵမ်းၼၼ်ႉၵေႃႈ ပေႃးဝႃႈတႆးၵေႃႉၶႃႈလဵၼ်ႈၼႆၵေႃႈ ႁဝ်းၶႃႈၵေႃႈတေလႆႈငိုၼ်းၼၼ်ႉၶႃႈၼေႃႈ။ လၢႆးလဵၼ်ႈၵေႃႈ တေမီးဝႆႉတၢင်းတႂ်ႈၼႆႉၼႆၶႃႈၼေႃႈ။ ႁဝ်းၶႃႈမႃးဢၢၼ်ႇတူၺ်းၸွမ်းၵၼ်ၼႆၶႃႈၼေႃႈ။ တၢင်းဢႅပ်ႉၶဝ်လၢတ်ႈဝႃႈ แชร์ลิงก์เชิญของเพื่อนของคุณกับเพื่อน ၼႆၶႃႈၼေႃႈ။ မၼ်းၸိူင်ႉၼင်ႇဝႃႈ ပေႃးဝႃႈပီႈၼွင်ႉၶႃႈ သျႄးလိင်ႉဢၼ်ၼႆႉၶႃႈၼေႃႈ၊ လိင်ႉၽႂ်လိင်ႉမၼ်း တေမီးၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈလဵၼ်ႈတိၵ်ႉတွၵ်ႉၶႃႈၼေႃႈ၊ ဢၼ်ၼႆႉ ပီႈၼွင်ႉၶႃႈၵေႃႈ သျႄးၵႂႃႇပၼ်တႆးၵေႃႉႁဝ်း၊ ၵမ်းၼၼ်ႉၵေႃႈ လၢတ်ႈၼႄတႆးၵေႃႉဝႃႈ မႃးလႄႈ ႁဝ်းၶႃႈလဵၼ်ႈတိၵ်ႉတွၵ်ႉၸွမ်းၵၼ် ၶႂ်ႈၵျေႃႇဝႆႉဢိူဝ်ႈ ၼႆၶႃႈၼေႃႈ။ ႁဝ်းၶႃႈၵေႃႈ ဝႃႈၵႂႃႇၸိူင်ႉၼၼ်ၶႃႈၼေႃႈ။ ယဝ်ႉၵေႃႈ သျႄးၵႂႃႇပၼ်တႆးၵေႃႉ၊ ပေႃးတႆးၵေႃႉ တၢဝ်းလူတ်ႇတိၵ်ႉတွၵ်ႉမႃးၼႆၵေႃႈ ႁႂ်ႈတႆးၵေႃႉသႂ်ႇၼၼ်ႉၶႃႈၼေႃႈ၊ သႂ်ႇရႁတ်ႉၶွင်ႁဝ်းၼၼ်ႉၶႃႈၼေႃႈ၊ သႂ်ႇရႁတ်ႉၼႆၶႃႈၼေႃႈ။ ယဝ်ႉၵေႃႈ ၵမ်းၼၼ်ႉၵေႃႈ ၶႃႈတေလႆႈႁပ်ႉ ၵမ်းၼၼ်ႉၵေႃႈ ၶႃႈတေလႆႈႁပ်ႉငိုၼ်းၼႆၶႃႈၼေႃႈ။ ႁၢင်ႈၼႂ်းတီႈသျႄးၵႂႃႇၵေႃႈ တၢင်းလၢႆးၼႆၶႃႈၼေႃႈ၊ တၢင်းလၢႆးႁေဝႃႈၼႆၶႃႈၼေႃႈ၊ တၢင်းၾဵတ်ႉပုၵ်ႉဝႃႈၼႆၶႃႈၼေႃႈ။ မႃးတူၺ်းၶေႃႈသွင်ၵေႃႈဝႃႈ เพื่อนดาวน์โหลดติ๊กต็อกโดยใช้ลิงก์เชิญของคุณ ၼႆၶႃႈၼေႃႈ။ မႃး ပီႈၼွင်ႉၶႃႈၵေႃႈ တေပွင်ႇၸႂ်ၶႃႈၼေႃႈ။ ပေႃးသမ်ႉလႅင်းၼမ်ၵေႃႈလႆႈၶႃႈၼေႃႈ။ ပေႃးၸိူင်ႉၼၼ်ဝႃႈ တႆးၵေႃႉ ၸႂ်ႉလိင်ႉၶွင်ႁဝ်းၼႆၶႃႈၼေႃႈ၊ လိင်ႉရႁတ်ႉၶၢမ်ႈၶျိူၼ်းၶွင်ႁဝ်းၼႆၶႃႈၼေႃႈ၊ တၢဝ်းလူတ်ႇယဝ်ႉၵေႃႈ သႂ်ႇရႁတ်ႉႁဝ်းၼႆၶႃႈၼေႃႈ။ ပေႃးဝႃႈပီႈၼွင်ႉၶႃႈ မီးတႆးၵေႃႉၼမ်ၵေႃႈ ၸႃႉၸိုဝ်ႈၶဝ်ႈပႆလဵၼ်ႈတိၵ်ႉတွၵ်ႉၵေႃႈ ၸၢမ်းႁႃမႃးတူၺ်းၼႆၶႃႈၼေႃႈ၊ ႁႂ်ႈၶဝ်မႃးလဵၼ်ႈၸွမ်းႁဝ်းၼႆၶႃႈၼေႃႈ၊ ႁႂ်ႈၶဝ်သႂ်ႇရႁတ်ႉၶွင်ႁဝ်းၼႆၶႃႈၼေႃႈ။ တေပဵၼ်ၸိူင်ႉၼၼ်ၶႃႈၼေႃႈ။ မႃးတူၺ်းတၢင်းတႂ်ႈၼႆႉၼိုင်ႈၶႃႈ၊ ၶဝ်လၢတ်ႈဝႃႈ เพื่อนป้อนรหัสเชิญของคุณ และคุณทั้งคู่ได้รับรางวัล ၼႆၶႃႈၼေႃႈ။ ပေႃးဝႃႈတႆးၵေႃႉ ဢဝ်လိင်ႉႁဝ်းၵႂႃႇသႂ်ႇတီႈတိၵ်ႉတွၵ်ႉ တီႈၶဝ်တၢဝ်းလူတ်ႇမႃးယဝ်ႉၼႆၵေႃႈ ၵမ်းၼၼ်ႉၵေႃႈ ၶဝ်ၵေႃႈတေလႆႈရၢင်းဝၼ်းၼႆၶႃႈၼေႃႈ၊ ၶဝ်ၵေႃႈတေလႆႈသူးမိူၼ်ၵၼ်ၼႆၶႃႈၼေႃႈ။ ၶဝ်ၵေႃႈမႃးတဵၵ်းတူၺ်းတီႈရၢင်းဝၼ်းသူးၼႆၶႃႈၼေႃႈ။ တေမိူၼ်ၼႆၶႃႈၼေႃႈ၊ တေမီးၸိူင်ႉၼႆၶႃႈၼေႃႈ။ เมื่อเพื่อนของคุณได้ใช้รหัสผู้แนะนำของคุณ ၼႆၶႃႈၼေႃႈ၊ တေလႆႈ 120 ၼႆၶႃႈၼေႃႈ၊ တေလႆႈ 120 ၼႆၶႃႈ။ เมื่อเพื่อนของคุณดูวิดีโอบนติ๊กต็อกเป็นเวลา 3 วัน တေလႆႈ 100 ဝၢတ်ႇ ၼႆၶႃႈၼေႃႈ။ ဢၼ်ၼႆႉလႆႈၼမ်တႄႉတႄႉၼႆၶႃႈၼေႃႈ။ คุณสามารถเชิญผู้สมัครสมาชิกใหม่ได้สูงสุด 10 คนในวันนี้ ၼႆၶႃႈၼေႃႈ။ တေႃႇဝၼ်းၼႆႉၶႃႈ ပေႃးၶႃႈမီးတႆးၵေႃႉၼႆႉၶႃႈၼေႃႈ တီႈတႆးၵေႃႉၶႃႈ ပႆႇယၢမ်ႈလဵၼ်ႈ တိၵ်ႉတွၵ်ႉ ၼႆၶႃႈၼေႃႈ။ ႁဝ်းၶႃႈၸူဝ်းတႆးၵေႃႉၶႃႈမႃးလဵၼ်ႈ ဢွၼ်တၢင်းတႆးၵေႃႉၶႃႈသႂ်ႇရႁတ်ႉႁဝ်းၼႆၵေႃႈ တေလႆႈ ႁဝ်းၶႃႈတေလႆႈငိုၼ်း 120 ၼႆၶႃႈၼေႃႈ။ ပေႃးဝႃႈတႆးၵေႃႉၶႃႈလဵၼ်ႈ 3 ဝၼ်းၼႆၵေႃႈ တေလႆႈ 100 ၼႆၶႃႈၼေႃႈ။ ၵေႃႈၼၼ်ၵေႃႈ ပေႃးဝႃႈတႆးၵေႃႉၶႃႈလဵၼ်ႈထႅင်ႈ တႃႇ 7 ဝၼ်းၼႆၵေႃႈ ႁဝ်းၶႃႈသမ်ႉတေလႆႈ 160 ၼႆၶႃႈၼေႃႈ။ ပေႃးဝႃႈတႆးၵေႃႉၶႃႈလဵၼ်ႈထႅင်ႈ တူၺ်းဝီႇတီႇဢူဝ်ႇထႅင်ႈ တႃႇ 14 ဝၼ်းၼႆၵေႃႈ တေလႆႈ 220 ၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်သူးရၢင်းဝၼ်းၶွင်တၢင်းဢႅပ်ႉတိၵ်ႉတွၵ်ႉၶဝ်ပၼ်ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ဢၢၼ်ႇတူၺ်းၶႃႈၼႃႇၼေႃႈ။ တေပဵၼ်ၸိူင်ႉၼႆၶႃႈၼေႃႈ။ လွၵ်းလၢႆးလဵၼ်ႈ လွၵ်းလၢႆးႁႃတႆးၵေႃႉ ႁႂ်ႈမႃးလဵၼ်ႈၸွမ်းႁဝ်း ဢႅပ်ႉတိၵ်ႉတွၵ်ႉၼႆၶႃႈၼႃႇၼေႃႈ။ ၵူၺ်းၵႃႈဝႃႈ ဢႅပ်ႉတိၵ်ႉတွၵ်ႉၼႆႉ ဢမ်ႇမီးၽႂ်ၶႂ်ႈယူႇၼေႃႈ တေဢမ်ႇလဵၼ်ႈၶႃႈၼေႃႈ။ ၵမ်ႈၼမ်ၵေႃႈ တေၵႆႉၸႂ်ႉ တေၵႆႉလဵၼ်ႈၵၼ်ယူႇၼႆၶႃႈၼေႃႈ။ တဵမ်တွၼ်ႈ ၵူၼ်းထဝ်ႈၵူၼ်းလူင်ၶႃႈၼေႃႈ ဢွၼ်ၵၼ်လဵၼ်ႈတိၵ်ႉတွၵ်ႉၵၼ်ၼႆၶႃႈၼေႃႈ။ ၵူၺ်းၵႃႈဝႃႈ မၼ်းတေမီးထႅင်ႈတီႈၶႃႈၼေႃႈ တီႈလႆႈငိုၼ်းၶႃႈၼေႃႈ။ ဢၼ်ၼႆႉတႄႉၵေႃႈ ပေႃးဝႃႈႁဝ်းၶႃႈ မႃးတူၺ်းဝီႇတီႇဢူဝ်ႇ ၶဝ်ႈၵႂႃႇတူၺ်းဝီႇတီႇဢူဝ်ႇၼႆၶႃႈၼေႃႈ။ တီႈတႅမ်ႈဝႆႉဝႃႈ ပႆၼႆၶႃႈၼေႃႈ ၵႂႃႇၼၼ်ႉၶႃႈ ၵႂႃႇတူၺ်းဝီႇတီႇဢူဝ်ႇၼႆၶႃႈၼေႃႈ။ တေႃႈလဵဝ် တႅမ်ႈၶႃႈၵေႃႈ မီးဝႆႉယူႇ 21,900 တႅမ်ႈၼႆၶႃႈၼေႃႈ။ တိုၵ်ႉမီးဝႆႉငိုၼ်း 2 ဝၢတ်ႇ 19 သတၢင်ႇၵူၺ်းၼႆၶႃႈၼေႃႈ။ ပေႃးဝႃႈမၼ်းတဵမ် 3 ဝၢတ်ႇၵႂႃႇယဝ်ႉၼႆၵေႃႈ ၸင်ႇၵွႆႈထွၼ်ငိုၼ်းလႆႈၼႆၶႃႈၼေႃႈ။ ၸင်ႇၵွႆႈထွၼ်ငိုၼ်းလႆႈထႅင်ႈၼႆၶႃႈၼေႃႈ။ 3 ဝၢတ်ႇၶိုၼ်ႈၼိူဝ်ၵႂႃႇ တၢင်းၽၢႆႇဢႅပ်ႉတိၵ်ႉတွၵ်ႉၶဝ် ၸင်ႇၵွႆႈပၼ်ထွၼ်ၼႆၶႃႈၼေႃႈ။ ႁဝ်းၵေႃႈတဵၵ်းၵႂႃႇတူၺ်းၸွမ်းၵၼ်ၶႃႈၼေႃႈ။ ဢၼ်ၼႆႉ ထွၼ်လႆႈသုင်သုတ်း 120 ဝၢတ်ႇၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၶႃႈတူၺ်းဝီႇတီႇဢူဝ်ႇ ၵူႈဝၼ်း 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 ယဝ်ႉၵေႃႈ ၵၼ်ၵေႃႈ ႁဝ်းၵေႃႈတူၺ်း မီးၶၢဝ်းယၢမ်းၵၼ်လႄႈၵေႃႈ တူၺ်းၼၼ်ႉၶႃႈၼေႃႈ။ တူၺ်းႁၼ်တေႃႇပေႃးတဵမ်ၶိတ်ႇလႅင်လႅင်ၼၼ်ႉၶႃႈၼေႃႈ။ ၶိတ်ႇလႅင်လႅင်ဢၼ်ၼႆႉၶႃႈၼေႃႈ။ ၶိတ်ႇလႅင်လႅင်ဢၼ်ၼႆႉၶႃႈ။ ၶိတ်ႇလႅင်လႅင် တီႈပီႈၼွင်ႉၶႃႈႁၼ်ဢၼ်ၼႆႉၶႃႈၼေႃႈ။ ပေႃးပီႈၼွင်ႉၶႃႈတူၺ်းၼႆ တဵမ်ယဝ်ႉၼႆၵေႃႈ တႅမ်ႈပီႈၼွင်ႉၶႃႈၵေႃႈ တေၶိုၼ်ႈ ၶိုၼ်ႈ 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 တီႈၵေႃႈ ၵၼ်ၵေႃႈ ပေႃးၶႃႈႁွမ်ဝႆႉ ႁွမ်ဝႆႉ ႁွမ်ဝႆႉ ၵဵပ်းဝႆႉတိၵ်းတိၵ်းၼႆၵေႃႈ ၵၼ်ၵေႃႈ ပေႃးတႃႇထွၼ်ယဝ်ႉၼႆၵေႃႈ 60 ဝၢတ်ႇၼႄႇ 100 ဝၢတ်ႇၼႄႇ 120 ဝၢတ်ႇၼႄႇ ၼႆၵေႃႈ ပီႈၼွင်ႉၶႃႈၵေႃႈ ထွၼ်လႆႈၼၼ်ႉၶႃႈၼေႃႈ။ ပေႃးပီႈၼွင်ႉၶႃႈမီးဢႅပ်ႉ ထရူးမၼ်းၼီး ဝေႃးလဵတ်ႉ ၼၼ်ႉၶႃႈၼေႃႈ ၵေႃႈထွၼ်ၶဝ်ႈဝေႃးလဵတ်ႉၵေႃႈလႆႈ။ ဢၼ်ၼၼ်ႉၵေႃႈ ပေႃးပီႈၼွင်ႉၶႃႈမီးၽွမ်ႉၽေး ၼၼ်ႉၶႃႈၼေႃႈ ၵေႃႈထွၼ်ၶဝ်ႈၽွမ်ႉၽေးၵေႃႈလႆႈ ၼၼ်ႉၶႃႈၼေႃႈ။ ၽွမ်ႉၽေးၵေႃႈပဵၼ်မၢႆထူဝ်းရသပ်းႁဝ်း တီႈႁဝ်းၶႃႈၽုၵ်ႇဝႆႉတီႈ ၵပ်းတင်းမၢႆလဵၵ်ႈပၼ်းသီးၶွင်ႁဝ်း ၼၼ်ႉၶႃႈၼေႃႈ။ ႁဝ်းၶႃႈၵေႃႈ တဵၵ်းၶဝ်ႈၵႂႃႇ ယဝ်ႉၵေႃႈထွၼ်ဢဝ် ၼၼ်ႉၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ်လၢႆးလႆႈ တီႈၼိူဝ်တိၵ်ႉတွၵ်ႉ ၼႆၶႃႈၼေႃႈ။ ပေႃးပီႈၼွင်ႉၶႃႈ ပႆႇလႆႈတၢဝ်းလူတ်ႇမႃးလဵၼ်ႈၼႆ ပွၵ်ႈၼႆၵေႃႈ သႂ်ႇရႁတ်ႉၶွင်ၶဝ်ၼႆၵေႃႈ လႆႈယူႇ ၼႆၶႃႈၼေႃႈ။ တီႈဢၼ်ပီႈၼွင်ႉၶႃႈႁၼ်ယူႇၼႆႉ ၼႆၶႃႈၼေႃႈ တႅမ်ႈ G3300628 ၼႆၶႃႈၼေႃႈ။ ပီႈၼွင်ႉၶႃႈၵေႃႈ ဢဝ်ရႁတ်ႉၶမ်းၶျိူၼ်းၶဝ်ၼႆႉ သႂ်ႇၵေႃႈလႆႈ ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၵေႃႉ တီႈၶဝ်ႈမႃးတိတ်းတၢမ်းတူၺ်းပၼ်ႁႅင်း တီႈၶျွင်ႈယူႇထုပ်ႉၶႃႈႁဝ်း ၵျေႃႇၸႂ် ၵူႈၵေႃႉၵူႈၸဝ်ႈၸဝ်ႈၶႃႈၼေႃႈ။ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ တေၵိုတ်းလၢႆးၵၢၼ်တၢင်းႁူႉတၢင်းႁၼ်ႁဝ်းၶႃႈဝႆႉတီႈၼႆႈၵွၼ်ႇ ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈဝူၼ်ႉဝႃႈ မၼ်းတေပဵၼ်ၽွၼ်းလီ တႃႇပီႈၼွင်ႉႁဝ်းၶႃႈယူႇၼႆၵေႃႈ လႆႈဢဝ်မႃးႁဵတ်းၶလိပ်ႉဝီႇတီႇဢူဝ်ႇသေၵေႃႈ လူင်းၼႂ်းၶျွင်ႈယူႇထုပ်ႉၶႃႈႁဝ်း ႁႂ်ႈပီႈၼွင်ႉၶႃႈ ပေႃးလႆႈႁၼ် ၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ၽႂ်ၽႂ်ၵေႃႈ လဵၼ်ႈၵၼ်ယူႇ ၼႆၶႃႈၼေႃႈ။ ဢႅပ်ႉတိၵ်ႉတွၵ်ႉ ႁၼ်ပီႈၼွင်ႉၶႃႈ လၢႆတီႈလၢႆတၢင်း ၶႂ်ႈဝႃႈ လဵၼ်ႈၵူႈၵေႃႉၶႃႈယူႇၼေႃႈ၊ မီးၽႂ်ၶႃႈယူႇၼေႃႈ တီႈဢမ်ႇလဵၼ်ႈတိၵ်ႉတွၵ်ႉ ၼႆၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၶႃႈၵေႃႈ လူဝ်ႇလႆႈမေႃႁႃငိုၼ်းၸွမ်း ၼႆၶႃႈၼေႃႈ။ ယႃႇပေလဵၼ်ႈလၢႆ ၼႆၶႃႈၼေႃႈ။ လဵၼ်ႈဢဝ် ႁႂ်ႈပဵၼ်တၢင်းသိူဝ်းၸႂ် ယဝ်ႉၵေႃႈ ႁႂ်ႈၵျေႃႇသိူဝ်းပႃး ယဝ်ႉၵေႃႈ ႁႂ်ႈလႆႈငိုၼ်းပႃး ၼႆၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းပီႈၼွင်ႉၶႃႈ ၵူႈၵေႃႉၶႃႈ။